ဢေႃႈၶႃႈ မႂ်ႇသုင် ပီႈပီႈၼွင်ႉၼွင်ႉတႆးႁဝ်း ၵူႈတီႈၵူႈတၢင်း တၢင်းၼွၵ်ႈမိူင်း ၼႂ်းမိူင်းၼႆႉၶႃႈၼေႃႈ။ ဢၼ်ဝႃႈ တႅမ်ႇသင်ႇၶႃႇယႃႇႁၢၼ်း ၵူႈၵေႃႉၼႆႉၶႃႈၼေႃႈ။ ၵေႃႈ ဝၼ်းမိူဝ်ႈၼႆႉ ၶႃႈႁဝ်းပဵၼ်သဵင်ႁူဝ်ၸႂ်ၵူၼ်းမိူင်းတႆးၵေႃႉၼိုင်ႈၼႆႉၶႃႈၼေႃႈ။ ၵေႃႈ တီႈႁဝ်းလႆႈႁၼ်ယူႇ ၵူႈဝၼ်းၵူႈဝၼ်းၶႃႈၼေႃႈ ၼႂ်းလူၵ်ႈဢွၼ်ႊလၢႆႊ လၢႆတီႈလၢႆတၢင်းၼႆႉၶႃႈၼေႃႈ။ ၵေႃႈ ပေႃးၸႂ်ၸွတ်ႇယူႇ ၵူႈတီႈၵူႈတၢင်းယဝ်ႉၶႃႈ။ လွင်ႈဢၼ်တႆးႁဝ်း ဢမ်ႇၽွမ်ႉႁူမ်ႈၵၼ် တႅၵ်ႇယၢႆႈၵၼ် ၵဝ်သႄႉမႂ်း မႂ်းသႄႉၵဝ်ၼႆႉၶႃႈၼေႃႈ။ ဝၼ်းတၢင်းၼႃႈ တႆးႁဝ်းၵေႃႈ ၸၢင်ႈပဵၼ်ၶိူဝ်းလဵၵ်ႉၶိူဝ်းဢွၼ်ႇ ဢမ်ႇၼၼ်ၵေႃႈ ၸၢင်ႈႁၢႆလႆႈၼႆႉၶႃႈၼေႃႈ။ မိူၼ်ၼင်ႇၶိူဝ်း ပီႈၼွင်ႉမွၼ်းၼႆႉၶႃႈၼေႃႈ။ ယဵၼ်းႁၢႆ ၵႂႃႇဝၼ်းတေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ သိုၵ်းၵေႃႈမီးဢိတ်းဢွတ်းၵူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းမိူင်းၵေႃႈ ၵမ်ႈၼမ်ၵေႃႈ ၵႂႃႇတီႈပွႆးပၢင်ၶႅၵ်ႇ ၸွမ်းတၢင်ႇၸိူဝ်ႉတၢင်ႇၶိူဝ်းၼႆႉၶႃႈၼေႃႈ။ ပေႃးၵႂႃႇတႅင်ႇငၢၼ်းၸွမ်းပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်း ၵႂႃႇႁဵတ်းပွႆးပၢင်ၶႅၵ်ႇၸွမ်းပိူၼ်ႈၼႆႉၶႃႈၼေႃႈ။ မိူၼ်ၼင်ႇၵူၼ်းၸၢႆးမၢၼ်ႈၶႃႈ တေမႃးဢဝ် သၢဝ်မွၼ်းၼႆႉၶႃႈၼေႃႈ ၵမ်ႈၼမ်ၼႃႇ။ ပေႃးဝႃႈ မၢဝ်ႇမွၼ်းၵႂႃႇဢဝ်သၢဝ်မၢၼ်ႈၼႆ ၵမ်ႈဢေႇၶႃႈ ဢမ်ႇမီးၶႃႈ။ မိူၼ်ၼင်ႇၵႂႃႇဢဝ်ယၢင်းၼႆႉၶႃႈၼေႃႈ။ ၶဝ်တေမီးၽိင်ႈငႄႈၽိင်ႈထုင်းဢဝ်ဝႆႉၵမ်းလဵဝ်ၶႃႈၼေႃႈ။ ပေႃးၵူၼ်းၸၢႆး ၵႂႃႇဢဝ်သၢဝ်မွၼ်းလႆႈ ပေႃးဝႃႈသၢဝ်မွၼ်းၼႆႉ တေၵႂႃႇဢဝ်ၵူၼ်းၸၢႆး တီႈပဵၼ်ၵူၼ်းယၢင်းၼႆႉၶႃႈၼေႃႈ။ ပေႃးဝႃႈမႄႈယိင်းၵႂႃႇဢဝ်ၵူၼ်းၸၢႆးယၢင်းလႆႈ ပေႃးၵူၼ်းၸၢႆးယၢင်းၵႂႃႇဢဝ်သၢဝ်မွၼ်းၼႆ တေဢမ်ႇလႆႈၸိူင်ႉၼၼ်ၶႃႈၼေႃႈ။ ၶဝ်တေဝႆႉၽိင်ႈငႄႈၽိင်ႈထုင်းၶဝ်ၸိူင်ႉၼၼ်ၶႃႈၼေႃႈ။ ၵေႃႈၼႆၶႃႈ ပေႃးႁဝ်းဢမ်ႇႁၵ်ႉ တီႈႁဝ်းဢမ်ႇႁၵ်ႉၶိူဝ်းႁဝ်းၼႆၶႃႈၼေႃႈ ၵေႃႈပိူၼ်ႈၸၢင်ႈၶီႇၼဵၵ်းတဵၵ်းတဵင်ႁဝ်းလႆႈၸိူင်ႉၼၼ်ၶႃႈ။ ပိူၼ်ႈၸၢင်ႈဢဝ်ၽိင်ႈငႄႈၽိင်ႈထုင်း ပိူၼ်ႈဢဝ်ၸိူဝ်ႉၶိူဝ်းပိူၼ်ႈပဵၼ်ယႂ်ႇၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈတေလႆႈႁဵတ်းၸွမ်းပိူၼ်ႈၸိူင်ႉၼၼ်ၶႃႈ။ ဝၼ်းတၢင်းၼႃႈ ၸၢင်ႈယဵၼ်းၸၢင်ႈႁၢႆၵႂႃႇလၢႆလၢႆၼႆၶႃႈၼေႃႈ။ ၶိူဝ်းတႆးႁဝ်းၵေႃႈမိူၼ်ၵၼ်ၶႃႈ။ ယႃႇပေဝႃႈၶိူဝ်းတႆးႁဝ်းယႂ်ႇၼႃႇ ၶိူဝ်းတႆးႁဝ်းလူင်ၼႃႇၼႆ ယႃႇပေဝႃႈၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၶႃႈ ယႂ်ႇၵေႃႈယႂ်ႇလၢႆလၢႆၵူၺ်း ဢမ်ႇမီးၵွင်ႉမီးႁႅၼ်ႇ မိူၼ်ၸိူင်ႉဝႃႈ ႁဝ်းယႂ်ႇယႂ်ႇလၢႆလၢႆၶႃႈ ႁဝ်းဢမ်ႇမီးၵွင်ႉမီးႁႅၼ်ႇ ပိူၼ်ႈဢမ်ႇၵူဝ်ၵိၼ်ႁဝ်း ပိူၼ်ႈဢမ်ႇသၢင်ႈၵိၼ်ႁဝ်း ၸိူင်ႉၼၼ်ၶႃႈၼႃႇ။ ၵေႃႈယႂ်ႇလၢႆလၢႆ ပေႃးႁဝ်းဢမ်ႇမီးၶဵဝ်ႈမီးငႃး ဢမ်ႇမီးၵွင်ႉမီးႁႅၼ်ႇ မၼ်းၵေႃႈ ပိူၼ်ႈၵေႃႈဢမ်ႇၵူဝ်ၶႃႈၼႃႇ။ မိူၼ်ၼင်ႇ မၼ်းဢမ်ႇမီး ပႃဢမ်ႇမီးလုၵ်ႈၼၼ်ႉၵူၺ်းၶႃႈၼေႃႈ ပိူၼ်ႈဢမ်ႇလႆႈၵူဝ်ၶႃႈ ပိူၼ်ႈၶုပ်းၵိၼ်လႆႈငၢႆႈငၢႆႈၶႃႈၼႃႇ။ မိူၼ်ၸိူင်ႉ ႁဝ်းၵိၼ်ၼိူဝ်ႉမူၼိူဝ်ႉၵႆႇၼၼ်ႉၵူၺ်းၶႃႈ ပေႃးႁဝ်းႁူႉဝႃႈဢမ်ႇမီးလုၵ်ႈၼႆၶႃႈ ႁဝ်းၵေႃႈၶုပ်းလႆႈငၢႆႈငၢႆႈၵူၺ်းၶႃႈၼႃႇ။ ႁဝ်းဢမ်ႇမီးတၢင်းဢၼ်ၼႃႇ ဢမ်ႇမီးတၢင်းၵူဝ်ၸိူင်ႉၼၼ်ၶႃႈၼေႃႈ။ မိူၼ်ၼင်ႇၸၢဝ်းၶိူဝ်းပိူၼ်ႈ တၢင်ႇၸိူဝ်ႉတၢင်ႇၶိူဝ်းၵေႃႈ ပိူၼ်ႈၵေႃႈပဵၼ်ၸိူင်ႉၼၼ်ၵူၺ်းၶႃႈ။ ၼိုင်ႈႁဝ်းဢမ်ႇၽွမ်ႉၵၼ် ၼိုင်ႈႁဝ်းဢမ်ႇႁၵ်ႉၵၼ် ၼိုင်ႈႁဝ်းႁဵတ်းလႆႈတီႈၵၼ်ၼႆၶႃႈၼႃႇ။ ပိူၼ်ႈၼိုင်ႈၶႅၼ်းဢမ်ႇၶႂ်ႈၽွမ်ႉႁူမ်ႈႁဝ်း ပိူၼ်ႈၼိုင်ႈၶႅၼ်းဢမ်ႇ ၸၢင်ႈၸႂ်ယႂ်ႇႁဝ်းၼၼ်ႉၶႃႈၼႃႇ။ ပိူၼ်ႈၼိုင်ႈၶႅၼ်းဢၼ်ၼႃႇ ဢမ်ႇသၢင်ႈၵိၼ်ႁဝ်းၼၼ်ႉၶႃႈ။ ၼိုင်ႈႁဝ်း ဢမ်ႇဝႃႈပွတ်းႁွင်ႇပွတ်းၸၢၼ်း ဢမ်ႇဝႃႈ သိုၵ်းတႆး ဢမ်ႇဝႃႈၵူၼ်းမိူင်းၶႃႈၼႃႇ။ မိူဝ်ႈလဵဝ်ၼႆႉ ပဵၼ်သွင်မူႇသွင်ၸုမ်း ပၼ်ႁႅင်းၽႂ်ပၼ်ႁႅင်းမၼ်းၸိူင်ႉၼၼ်ၶႃႈၼႃႇ။ ဢၼ်ၼႆႉၶႃႈ ပိူၼ်ႈၼိုင်ႈၶႅၼ်း ၵူၼ်းမိုဝ်းထီႉသၢမ်ၼႆႉၶႃႈၼႃႇ။ ပိူၼ်ႈၼိုင်ႈၶႅၼ်းမႃးသႂ်ႇၽႆးၼႂ်းၵႄႈၼႂ်းၵၢင်ႁဝ်း သွင်မူႇသွင်ၸုမ်းၼႆႉၶႃႈၼေႃႈ။ ဢမ်ႇဝႃႈၵူၼ်းမိူင်း ဢမ်ႇဝႃႈၵူၼ်းသိုၵ်းၶႃႈၼႃႇ။ ၸၢၼ်ႈမႃးယူႇၼႂ်းမိူင်းထႆးၼႆႉၶႃႈၼေႃႈ။ ထၢမ်ဝႃႈပိူၼ်ႈၶႂ်ႈမႃးႁႃႉ ပိူၼ်ႈၶႂ်ႈမႃးၶႃႈ။ ၵွပ်ႈပိူဝ်ႈဝႃႈမၼ်းႁဝ်း မိူင်းႁဝ်း ဢမ်ႇလႆႈယူႇသဝ်းၵတ်းယဵၼ်ၼႆႉၶႃႈၼႃႇ။ ၵေႃႈလႆႈဢဝ်တၢင်းၼႃႈဝႃႈတိၵ်းတိၵ်းၵူၺ်းၶႃႈ။ ဢမ်ႇၸႂ်ႈဝႃႈဢမ်ႇႁၵ်ႉဝၢၼ်ႈႁဝ်းမိူင်းႁဝ်း သင်ဝႃႈလႆႈယူႇသႃႇၵိၼ်လူမ်ၼႆႉၶႃႈၼႃႇ။ ၽႂ်ၵေႃႈၶႂ်ႈမိူဝ်း ၽႂ်ၵေႃႈၶႂ်ႈယူႇၶႃႈ ဢွင်ႇဝၢၼ်ႈႁဝ်းမိူင်းႁဝ်း။ မိူၼ်ၼင်ႇၵူၼ်းဢၼ်တီႈပိူၼ်ႈမႃးမိူင်းထႆးႁိုင်ႁိုင်ၸိူင်ႉၼႆၶႃႈၼႃႇ။ တႃႇပိူၼ်ႈတေမိူဝ်းယူႇၶိုၼ်းဝၢၼ်ႈႁဝ်းမိူင်းႁဝ်း လုၵ်ႈလၢင်းၶဝ်မႃးႁဵၼ်းမႃးသွၼ်မိူင်းၼႆႉဢေႃႈၶႃႈ။ လုၵ်ႈလၢင်းၶဝ်ၵေႃႈ ဢမ်ႇႁူႉယဝ်ႉၶႃႈ ဢမ်ႇႁူႉလိၵ်ႈ ဢမ်ႇႁူႉ ၽိင်ႈငႄႈၽိင်ႈထုင်း ဢမ်ႇႁူႉလွၵ်းလၢႆးႁႃၵိၼ် ဢမ်ႇႁူႉပၵ်းပိူင်ဝၢၼ်ႈမိူင်းၼႆၶႃႈၼႃႇ။ ၶဝ်ၵေႃႈတေဢမ်ႇၶႂ်ႈမိူဝ်းယူႇၶႃႈ ဝၢၼ်ႈမိူင်းႁဝ်းၶႃႈၼႃႇ။ ဢမ်ႇမေႃယူႇမေႃၵိၼ်ပႅတ်ႈယဝ်ႉၶႃႈၼေႃႈ။ မိူင်းသိုၵ်းမိူင်းသိူဝ်ၼႆၶႃႈၼႃႇ ပဵၼ်မိူင်းထိူၼ်ႇမိူင်းၶိူဝ်းၸိူင်ႉၼၼ်ၶႃႈၼႃႇ။ ဢမ်ႇမီးတီႈလွတ်ႈလႅဝ်း ဢမ်ႇမီးတီႈႁႃၵိၼ် ဢမ်ႇမီးတီႈယူႇတီႈၵိၼ် ဢမ်ႇမိူၼ်ၼင်ႇ ၾႆးၾႃႉ 24 ၸူဝ်ႈမူင်း ၼမ်ႉ 24 ၸူဝ်ႈမူင်း တိုၵ်ႉထိုင်ႁိူၼ်းထိုင်ယေးၸိူင်ႉၼႆၶႃႈၼေႃႈ။ မၼ်း ႁႃငိုၼ်းႁႃတွင်းၵေႃႈငၢႆႈ မၼ်းၵတ်းယဵၼ်ၶႃႈၼႃႇ။ မိူင်းထႆးၼႆႉ မိူၼ်ၼင်ႇမိူင်းႁဝ်းၶႃႈလူး တေၵႂႃႇႁႃၼမ်ႉႁႃၾႆး ဢူဝ်း ၶဝ်ႈပၢင်ႇၶဝ်ႈၵုင်း ၶဝ်ႈႁူၺ်ႈၶဝ်ႈလွႆၵႂႃႇၶႃႈၼႃႇ။ ယဝ်ႉၵေႃႈ ဢမ်ႇမီးလွင်ႈလွတ်ႈၽေးသင်ၶႃႈ။ ၽူႈလၵ်ႉၵူၼ်းၸူၼ်ၵေႃႈၼမ်ၼႆၶႃႈၼႃႇ။ ဢမ်ႇမီး ပိူၼ်ႈႁွင်ႉဝႃႈ ဢမ်ႇမီး ပိူၼ်ႈႁွင်ႉဢီႈသင်ၶႃႈလႃႇ ဝိၼႆးၼႆၶႃႈၼႃႇ။ ဢမ်ႇမီးဝိၼႆး ဢမ်ႇမီး ၵႂၢမ်းၵဵင်ႇဢူၵ်းၵဵင်ႇၸႂ်ၶႃႈၼႃႇ။ ဢမ်ႇဝႃႈ ထုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ဢဝ်ဝႆႉၸွမ်းႁႆႈၸွမ်းသူၼ်ၸိူင်ႉၼႆၶႃႈၼႃႇ။ ၽူႈလၵ်ႉၵူၼ်းၸူၼ် လိူင်ႈဢၼ်လူဝ်ႇႁဵတ်းသင်ၵေႃႈ မၼ်းဢမ်ႇမီးလွင်ႈလွတ်ႈၽေးသေဢိတ်းၶႃႈ။ ယဝ်ႉၵေႃႈ ဢမ်ႇၸၢင်ႈၸႂ်ႈယႂ်ႇၸုမ်းလႂ်ၸိူင်ႉၼၼ်ၶႃႈၼႃႇ။ ၵေႃႈဢမ်ႇဝႃႈႁဝ်း တေႁဵတ်းသင်သေၸိူဝ်ႉသေမဵဝ်းၶႃႈ မၼ်းဢမ်ႇမီးလွင်ႈလွတ်ႈၽေးသေဢိတ်းၶႃႈၼေႃႈ။ လွင်ႈတူဝ်ႁဝ်းၵေႃႈဢမ်ႇလွတ်ႈၽေး ၶူဝ်းႁိူၼ်းၶူဝ်းယေးႁဝ်းၵေႃႈဢမ်ႇလွတ်ႈၽေး ၸိူင်ႉၼၼ်ၶႃႈ။ ယဝ်ႉၵေႃႈ ႁဝ်းၵေႃႈဢမ်ႇၸၢင်ႈၸႂ်ယၢပ်ႇၽႂ်ၼၼ်ႉၶႃႈၼေႃႈ။ ၵေႃႈပေႃးမီးတၢင်းၽိတ်းမႃး မီးလွင်ႈႁဵတ်းႁၢႆႉၵၼ်မႃးၼႆၵေႃႈ ဢမ်ႇၸၢင်ႈၵႂႃႇတႅင်ႇၵႂႃႇလၢတ်ႈတီႈလႂ်ၶႃႈၼေႃႈ။ ၵွပ်ႈၸိူင်ႉၼၼ်ၶႃႈ မိူင်းတႆးႁဝ်းၼႆႉမၼ်း ပဵၼ်တီႈမိူင်းတီႈဢမ်ႇလွတ်ႈၽေးၶႃႈၼႃႇ ပဵၼ်တီႈမိူင်းတီႈဢမ်ႇၶိုၼ်ႈယႂ်ႇမႂ်ႇသုင်ၶႃႈ။ ယဝ်ႉၵေႃႈပဵၼ်တီႈမိူင်းတီႈႁိမ်ၵၼ်ၵႄႇ ႁိမ်ၵၼ်ယူႇ ႁိမ်ၵၼ်ၵိၼ် ၸိူင်ႉၼၼ်ၶႃႈၼေႃႈ။ ပဵၼ်ဢၼ်ယူႇၸႂ်လဵၵ်ႉၶေႃးၶူင်တႄႉတႄႉၶႃႈၼေႃႈ။ ၵေႃႈ သင်ဝႃႈတႆးႁဝ်းဢမ်ႇမေႃၽွမ်ႉၵၼ် ဢမ်ႇမေႃႁၵ်ႉၵၼ် ဢမ်ႇမေႃၸွႆႈလိူဝ်ၵၼ်ၼႃႇၶႃႈၼႃႇ ဝၼ်းတၢင်းၼႃႈမႃးၵေႃႈ တႆးႁဝ်းၵေႃႈၸၢင်ႈယဵၼ်းၸၢင်ႈႁၢႆလႆႈမိူၼ်ၵၼ်ၶႃႈ။ ၵေႃႈႁဝ်းတိုၵ်ႉႁဵတ်းလႆႈတီႈၵၼ်ယူႇၸိူင်ႉၼႆၶႃႈၼႃႇ။ လီလူပေႃႈမႄႈၵူၼ်းမိူင်းၶႃႈၼႃႇ ၵေႃႈလႆႈႁၢပ်ႇလၢႆမႃႇလၢႆပႃႉလၢႆၵၢၼ်း တဵမ်တဵမ်ထူၼ်ႈထူၼ်ႈၼႆႉၼႃႇၶႃႈၼႃႇ။ ဢမ်ႇမီးၵူၼ်းၵေႃႈမႃးၵဵပ်းတီႈပေႃႈမႄႈၵူၼ်းမိူင်း ဢမ်ႇမီးၶွင်ၵိၼ်ၶွင်ယမ်ႉၵေႃႈမႃးၵဵပ်းတီႈပေႃႈမႄႈၵူၼ်းမိူင်း ဢၼ်တၢႆၵေႃႈပဵၼ်လုၵ်ႈပေႃႈမႄႈၵူၼ်းမိူင်း ဢၼ်လႆႈလဵင်ႉၶဝ် ဢၼ်လႆႈႁုင်ၶဝ်ႈႁုင်ၼမ်ႉ ဢၼ်လႆႈသၢင်ႈၶွၼ်ႇသၢင်ႈငိုၼ်းၵေႃႈပဵၼ်ပေႃႈမႄႈၵူၼ်းမိူင်းၼႆၶႃႈၼႃႇ။ တိုၵ်ႉတီႈပေႃႈမႄႈၵူၼ်းမိူင်းယဝ်ႉၶႃႈ။ လွင်ႈပၢႆးမၢၵ်ႈမီး လွင်ႈၵႃႉလွင်ႈၶၢႆ ၵူႈၸိူဝ်ႉၵူႈမဵဝ်း ဢမ်ႇမီးပၼ်ပေႃႈမႄႈၵူၼ်းမိူင်းၶႃႈ။ ပေႃႈမႄႈၵူၼ်းမိူင်း ႁဵတ်း 10 ပုၼ်ႈ ဢမ်ႇလႆႈၵိၼ်ၼိုင်ႈပုၼ်ႈဝႆႉၶႃႈၼႃႇ။ တီႈလႂ် ၵမ်းဝႃႈ ငိုၼ်းၵၢၼ်ၵျွင်းဝႃႈ ငိုၼ်းတွၵ်ႇငိုၼ်းထမ်းဝႃႈ ငိုၼ်းၵၢင်ႉဝႃႈ ငိုၼ်းသြႃႇမႃႉသြႃႇၵျွင်းဝႃႈ ႁဵတ်းၼႆၶႃႈၼႃႇ။ ၵေႃႈ ငိုၼ်းႁူဝ်ပွၵ်ႉႁူဝ်မူႇႁူဝ်ဝၢၼ်ႈ ႁဵတ်းၼႆၶႃႈၼေႃႈ။ ဢၼ်တေမီးလၢႆလၢႆမဵဝ်းၶႃႈၼႃႇ။ ၵွပ်ႈၼၼ်ၶႃႈ သိုၵ်းၵေႃႈဢမ်ႇၸႂ်ႈမီးၸုမ်းလဵဝ် လၢႆမူႇလၢႆၸုမ်းၶႃႈၼေႃႈ။ ၸုမ်းလႂ်မႃးၵဵပ်းၵေႃႈ မၼ်းၵေႃႈလႆႈပၼ်ၵူၺ်းၶႃႈ။ ဢဝ်ပေႃႈမႄႈၵူၼ်းမိူင်း မၼ်းမီးၵွင်ႈမိူၼ်ၸိူင်ႉသိုၵ်းၶႃႈလူးၼေႃႈ။ ဝႃႈသိုၵ်းၸုမ်းလႂ်မႃးၵေႃႈ ဢဝ်ပႆၵွင်ႈၸီႉသႂ်ႇၸီႉသႂ်ႇ မၼ်းၵေႃႈ ၵႃႈလႆႈပၼ်ၼႆၵူၺ်းၶႃႈ။ မၼ်းၽွင်ႈလႂ်လႆႈၶႃႈ။ မိူၼ်ၼင်ႇဢဝ်လုၵ်ႈၶဝ်ၵႂႃႇႁဵတ်းသိုၵ်းၼႆၶႃႈၼႃႇ။ ထၢမ်ဝႃႈ ၶဝ်ၶႂ်ႈႁဵတ်းသိုၵ်းၸုမ်းလႂ်ၸုမ်းၼိုင်ႈ ၶဝ်ၶႂ်ႈႁဵတ်းႁႂ်ႈၸုမ်းၶႃႈၼႃႇ။ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး ဢမ်ႇဝႃႈပဵၼ်ၸုမ်းလႂ် ၶဝ်ၽွင်ႈလႂ်လႆႈ ၵႃႈလႆႈၵႂႃႇဝႆႉၶႃႈ။ ၵမ်းၼႆႉ ႁမ်ႉတေၵႂႃႇၼဵၵ်း ၶီႇၼဵၵ်းတဵၵ်းတဵင် တီႈပေႃႈမႄႈၵူၼ်းမိူင်းဝႃႈ လုၵ်ႈသူၵႂႃႇႁဵတ်းသိုၵ်းၸုမ်းၼၼ်ႉၸုမ်းၼႆႉလႃႈ။ ၵွပ်ႈပိူဝ်ႈၵူၼ်းမိူင်းမၼ်း တႅပ်းတတ်းလႆႈၶႃႈလူး ဝႃႈယႃႇႁႂ်ႈၵႂႃႇ ယႃႇႁႂ်ႈႁဵတ်းၼႆ မၼ်းလႆႈၶႃႈ။ ၵွပ်ႈပိူဝ်ႈပဵၼ်သိုၵ်းၶႃႈလူး။ မႃးၸုမ်းလႂ်ယွၼ်းမႃးၵေႃႈ ပေႃးဝႃႈဢမ်ႇၶႂ်ႈၵႂႃႇၼႆၵေႃႈ ၵႃႈလႆႈပၢႆႈၼၼ်ႉၵူၺ်းၶႃႈဢေႃႈ။ ပေႃးဝႃႈဢမ်ႇပၢႆႈၼႆၵေႃႈ ၵႃႈလႆႈၵႂႃႇၼၼ်ႉၶႃႈၼႃႇ။ ၼိုင်ႈၵူၼ်းဝၢၼ်ႈၼွၵ်ႈ ၼိုင်ႈဢမ်ႇမီးငိုၼ်းမီးတွင်းၼႆ ၵႃႈလႆႈၵႂႃႇတိၵ်းတိၵ်းၵူၺ်းၶႃႈဢေႃႈ။ ၵႃႈလႆႈဢဝ်သၢႆၸႂ်လႅၵ်ႈတိၵ်းတိၵ်းၵူၺ်းၶႃႈ။ ဢမ်ႇမီးငိုၼ်းမီးၶမ်းၼၼ်ႉ ပဵၼ်ၶဝ်လုၵ်ႈၸၢၼ်ႈ ပဵၼ်လုၵ်ႈၵူၼ်းမီးၵူၼ်းသထေးတႄႉ ပဵၼ်ၵေႃႈဢဝ်ငိုၼ်းဢဝ်ၶမ်း ၶၢႆႁိူၼ်းၶၢႆ တႄႇၶၢႆလွၵ်းၼႃး ပၼ်ပၼ်ၵေႃႈလႆႈၶႃႈလူး။ ပဵၼ်မီးငိုၼ်းၶမ်းၼမ်ၼႆ ပဵၼ်ၵေႃႈဢမ်ႇလႆႈမႆႈၸႂ်ၼႃႇၶႃႈၼေႃႈ။ မိူၼ်ၼင်ႇ ၵူၼ်းႁႃၸဝ်ႉၵိၼ်ၶမ်ႈ ႁဵတ်းၵၢၼ်လၢႆးလႅၼ်လၢႆးဝၼ်းတႄႉ မၼ်းၵေႃႈတေထိုင်လႆႈငၢႆႈငၢႆႈၶႃႈၼေႃႈ။ မၼ်းဢမ်ႇငၢႆႈၶႃႈၼေႃႈ။ ၵေႃႈၸိူင်ႉၼၼ်ၶႃႈ။ ႁဵတ်းႁႂ်ႈၵေႃႈ ၼႃႇ ပေႃႈမႄႈၵူၼ်းမိူင်း တႆးဝၢၼ်ႈၼွၵ်ႈၶႃႈၼေႃႈ။ ဢမ်ႇမီးငိုၼ်းၵေႃႈ ၵူၼ်းဝၢၼ်ႈၼွၵ်ႈ ဢမ်ႇမီးၵူၼ်းၵေႃႈ ၵူၼ်းဝၢၼ်ႈၼွၵ်ႈၶႃႈၼႃႇ။ ပေႃးဝႃႈ ယိုဝ်းၵၼ်မႃးၵေႃႈ ဝၢၼ်ႈၼွၵ်ႈၶႃႈ။ ၵူၼ်းဝၢၼ်ႈၼွၵ်ႈၼႆႉ တုၵ်ႉၶတႄႉၶႃႈၼေႃႈ။ ၵူႈတီႈတီႈၶႃႈၼႃႇ ဝၢၼ်ႈၼွၵ်ႈၼႆႉ တုၵ်ႉၶလိူဝ်ပိူၼ်ႈၼႃႇၶႃႈ။ ၵွပ်ႈၸိူင်ႉၼၼ်ၶႃႈ တေႁႂ်ႈပဵၼ်ဝၢၼ်ႈပဵၼ်ဝဵင်းၼႆၶႃႈ။ တႄႉတႄႉ ၵူၼ်းဝၢၼ်ႈၼွၵ်ႈၼႆႉ ပဵၼ်တႆးၸႅတ်ႈၸႅတ်ႈၵွၼ်ႇၶႃႈၼႃႇ။ ႁဝ်းၼႆႉ ၶႅၼ်းလူဝ်ႇဢုပ်ႉပိူင်ႇ လူဝ်ႇလုမ်းလႃးတူၺ်းထိုင်ၶႃႈၼေႃႈ။ ပေႃးဝႃႈ ဢၼ်ၵႅတ်ႇၶႄ ပေႃႈမႄႈၵူၼ်းမိူင်း ႁဵတ်းပုၼ်ႈတႃႇၵူၼ်းမိူင်းၼႆၶႃႈၼႃႇ။ လၢတ်ႈၸႅင်ႈၸႅင်ႈလႅင်းလႅင်းၶႃႈ။ ၵူၼ်းသိုၵ်းတၢင်းတႂ်ႈၼႆႉ ၵေႃႈလႆႈႁဵတ်းၸွမ်းၵူၺ်းၶႃႈဢေႃႈ။ ပိူၼ်ႈၸီႉထုၵ်ႇၵေႃႈ ၵေႃႈလႆႈထုၵ်ႇ၊ ပိူၼ်ႈၸီႉၽိတ်းၵေႃႈ ၵေႃႈလႆႈၽိတ်းၵူၺ်းၶႃႈဢေႃႈၼေႃႈ။ ၵေႃႈၼၼ်ႉၶႃႈ ယူႇတီႈၵူၼ်းတၢင်းတႂ်ႈ မႃးပွင်ႇၸႂ်ပၼ်ၵၼ်ၼႆၶႃႈၼႃႇ။ ၵူၼ်းလူင်ၶဝ်ပွင်ႇၸႂ်ၵေႃႈ ႁႂ်ႈႁဝ်းၵူၼ်းတၢင်းတႂ်ႈၼႆႉၶႃႈ ႁဝ်းလူဝ်ႇပွင်ႇၸႂ်ပၼ်ၵၼ်၊ ႁဝ်းလူဝ်ႇတူၺ်းထိုင်ၵၼ်၊ ႁဝ်းလူဝ်ႇၶဝ်ႈႁႃၵၼ်ၶႃႈၼႃႇ။ ၵႃႈပၢၼ်မိူဝ်ႈလဵဝ် ဢမ်ႇတွင်ႈၵႂႃႇႁႃၵၼ်ထိုင်ႁေႃထိုင်ႁိူၼ်းၶႃႈလူး။ ဢုပ်ႇၵၼ်ၼႂ်းၶျႅတ်ႉၼႂ်းၽူၼ်းဝႆႉၵေႃႈ ပဵၼ်တႆးၵေႃႉၵၼ်လႆႈ ဢုပ်ႇၵၼ်လႆႈ သၢင်ႈပိုၼ်းမႂ်ႇပၼ်ၵၼ်လႆႈၼႆၶႃႈၼႃႇ။ ၵေႃႈၼႃႇၶႃႈ ပေႃးဝႃႈဢဝ်ၵူၼ်းလူင်ႁဵတ်းၵၢၼ်လႆႈ ဝၼ်းမိူဝ်ႈၼႆႉၶႃႈၼႃႇ မၼ်းၵေႃႈ ဢမ်ႇပဵၼ်ၵၢၼ်ၼႆၶႃႈ၊ မၼ်းၵေႃႈလူဝ်ႇမႃးလၢၵ်ႇလၢႆးၶႃႈၼႃႇ။ မိူၼ်ၼင်ႇမိူင်းထႆးၶႃႈ လူင်ပွင်ၸိုင်ႈ ဢသၢၵ်ႈ 42 ၵူၺ်းၶႃႈၼႃႇ ၵူၼ်းပၢၼ်မႂ်ႇၼႆၶႃႈၼႃႇ။ တေႁူႉလွင်ႈမႂ်ႇမႂ်ႇ ယဝ်ႉၵေႃႈတေ ႁဝ်းၵေႃႈဢဝ်ၶဝ်တေၶိုတ်းၵၢပ်ႈၼႆၶႃႈၼႃႇ။ တၢင်းႁူႉမႂ်ႇမႂ်ႇၼႆႉ တေမႃးတီႈၵူၼ်းမႂ်ႇမႂ်ႇၼႆၶႃႈ။ မိူဝ်ႈတၢင်းႁူႉၵဝ်ႇၵဝ်ႇ မၼ်းၵေႃႈမီးတႄႉလွင်ႈၵဝ်ႇၵဝ်ႇၼႃႇၶႃႈၼႃႇ။ မၢင်မဵဝ်းမၼ်းၵေႃႈလူဝ်ႇမႃးလၢၵ်ႇလၢႆးၶႃႈၼေႃႈ။ ပေႃးၶႂ်ႈလွင်ႈလၢၵ်ႇလၢႆးမႂ်ႇမႂ်ႇ မၼ်းၵေႃႈတွင်ႈဢဝ်ၵူၼ်းမႂ်ႇမႂ်ႇမၼ်းႁဵတ်းၼႃႇၶႃႈ။ ပေႃးဢဝ်ၵူၼ်းၵဝ်ႇၵဝ်ႇ မၼ်းၵေႃႈႁဵတ်းယူႇလွင်ႈၵဝ်ႇၵဝ်ႇၼၼ်ႉၵူၺ်းၶႃႈၼေႃႈ။ ၵေႃႈၼႆၶႃႈၼႃႇ ၶႂ်ႈၽၢၵ်ႇထိုင် ၵူၼ်းဝၢၼ်ႈၵူၼ်းမိူင်း ၵေႃႉသိုၵ်းၵေႃႉႁၢၼ်ၶႃႈၼႃႇ ဢမ်ႇဝႃႈၽၢႆႇလႂ်ၶႃႈၼေႃႈ။ ၵေႃႈပေႃးဝႃႈမီးၸႂ်ႁၵ်ႉ ဝၢၼ်ႈမိူင်းၸႅတ်ႈၸၢင်ႇၼႆၶႃႈၼႃႇ ႁဝ်း မေႃၶဝ်ႈႁႃၵၼ်ယဝ်ႉၶႃႈၼႃႈ။ ပေႃႈမႄႈၵူၼ်းမိူင်းၵေႃႈ ဢိမ်ႇမိူဝ်ႇၼႃႇယဝ်ႉၶႃႈ။ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ်ၼႆႉၶႃႈၼႃႈ မီးမႃးၸူဝ်ႈၸူဝ်ႈယဝ်ႉၸူဝ်ႈ ၸၢတ်ႈယဝ်ႉၸၢတ်ႈၶႃႈၼႃႈ။ ဢၼ်တၢႆၵႂႃႇၸိူဝ်းၼၼ်ႉၵေႃႈ ၶဝ်ၵေႃႈ မိူင်းမႃးမိူင်းတႆးၵူၼ်းၶေႃ မိူဝ်ႈလၢႆၸူဝ်ႈလၢႆၸၢတ်ႈယဝ်ႉၶႃႈၼႃႈ။ ၶဝ်ႈတင်း 60 70 ပီၼႆႉၵူၺ်းၼႆၶႃႈၼႃႈ။ ၵူႈၵေႃႉၵေႃႈ တေၵႂႃႇႁဵတ်းသိုၵ်းၼၼ်ႉ ၶႂ်ႈႁႂ်ႈမိူင်းတႆးၵူၼ်းၶေႃလၢႆလၢႆယဝ်ႉၶႃႈ။ မိူင်းတႆးပႆႇၵူၼ်းၶေႃလႆႈတၢႆၵႂႃႇ မိူဝ်ႈၼႆႉဝၼ်း မိူဝ်ႈၼႆႉဝၼ်း လၢႆလိူၼ်ပူၼ်ႉမႃးၼႆႉ ႁဝ်းႁၼ်တႆးႁဝ်းယိုဝ်းၵၼ်တိုၵ်းၵၼ်ၶႃႈၼႃႈ။ ၵေႃႈ ႁဵတ်းႁႂ်ႈမိူင်းႁဝ်းၼႆႉ လပ်းသိင်ႇၵႂႃႇတႄႉတႄႉဝႃႈဝႃႈၶႃႈၼႃႈ။ မၢၼ်ႈၶဝ်ၽိတ်းၵၼ်ၼႆႉ တၢၼ်ႇလီပဵၼ်တိုဝ်ႉတၢင်းလီ တွၼ်ႈတႃႇႁဝ်းၶႃႈၼႃႈ။ ႁဝ်းတၢၼ်ႇလီၽွမ်ႉႁူမ်ႈၵၼ် ပေႃးဝႃႈႁဝ်းတေဢၢၼ်းဢဝ်ဝၢၼ်ႈဢဝ်မိူင်းၸႂ်ႉၸႂ်ႉ ဢမ်ႇၸႂ်ႈဝႃႈ ဢၢၼ်းဢဝ်တီႈလႂ်တီႈၼိုင်ႈ ယူႇၼႂ်းၵမ်မိုဝ်းႁဝ်းၸိူင်ႉၼၼ်ၶႃႈၼႃႈ။ ဢၢၼ်းဢဝ်မိူင်းတႆးတင်းမိူင်းၶႃႈဢေႃႈ။ ဢမ်ႇၸမ်ပဵၼ်ဝႃႈ ဢမ်ႇၸႂ်ႈဝႃႈ ပဵၼ်မိူင်းတႆးမိူင်းလဵဝ်ၵူၺ်း မိူင်းၵူႈၸၢဝ်းၶိူဝ်းၶႃႈဢေႃႈၼေႃႈ။ ဢၼ်တီႈယူႇၼႂ်းမိူင်းတႆးၼႆႉ ႁႂ်ႈမၼ်းလွတ်ႈလႅဝ်းမိူၼ်ၵၼ်ၵူႈၸၢဝ်းၶိူဝ်းၼႆၶႃႈၼေႃႈ။ ၸိူင်ႉၼၼ်ၵူၺ်းၶႃႈ မၼ်းထိုင်တေပဵၼ်မိူင်းလွတ်ႈလႅဝ်းလႆႈ။ ပေႃးဝႃႈတႆးတေဢဝ်တွၼ်ႈတႃႇတႆးၵူၺ်းၼႆ မၼ်းၵေႃႈဢမ်ႇလွတ်ႈလႅဝ်းၶႃႈလႆႈၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၵူႈၸၢဝ်းၶိူဝ်းတီႈယူႇၼႂ်းမိူင်းတႆးၼၼ်ႉ ႁႂ်ႈလႆႈလွင်ႈလွတ်ႈလႅဝ်း ႁႂ်ႈလႆႈလွင်ႈၽဵင်ႇပဵင်းမိူၼ်ၵၼ်။ ၽႂ်တေဢမ်ႇလႆႈတဵၵ်းတဵင်ၶိူဝ်းလႂ် ၽႂ်တေဢမ်ႇလႆႈတႄႉၵိၼ်ၶိူဝ်းလႂ်ၶိူဝ်းၼိုင်ႈၼႆၶႃႈၼႃႈ။ သိုၵ်းၵေႃႈလူဝ်ႇမီး သိုၵ်းၵွင်ႈၵၢင် ဢၼ်တီႈယူႇၼႂ်းမိူင်းတႆးၼႆႉၶႃႈၼႃႈ ၽွမ်ႉႁူမ်ႈၵၼ်ၵူႈၸၢဝ်းၶိူဝ်း ယဝ်ႉၵေႃႈမႃးပဵၼ်တပ်ႉသိုၵ်းၸိူင်ႉၼၼ်ၶႃႈၼႃႈ။ ၵေႃႈၼႆၵူၺ်းၶႃႈ တီႈႁဝ်းတေယူႇႁူမ်ႈၵၼ်လႆႈ ၵတ်းၵတ်းယဵၼ်ယဵၼ်ၼႆၶႃႈၼႃႈ။ ယဝ်ႉၵေႃႈတေပဵၼ်မိူင်းဢၼ်တီႈၵႅၼ်ႇၶႅင်ႁႅင်းယႂ်ႇၼႆၶႃႈၼေႃႈ။ ၵေႃႈပေႃးဝႃႈႁဝ်းၽွမ်ႉႁူမ်ႈၵၼ်ၸိူင်ႉၼၼ်ၶႃႈၼႃႈ။ ဝၼ်းမိူဝ်ႈၼႆႉ ၵဝ်ၸုမ်းယႂ်ႇမႂ်းၸုမ်းယႂ်ႇ ၽႂ်ၵေႃႈဢမ်ႇယွမ်းၽႂ် ၶႅင်တေႃႇၶႅင်ၺႃးၵၼ်ၸိူင်ႉၼၼ်ၶႃႈၼႃႈ။ ၵမ်းလိုၼ်းမႃးၵေႃႈ ႁဝ်းၵေႃႈလူမ်ႉၼင်ႇၵၼ်ၵူၺ်းၶႃႈ ႁၵ်းၼင်ႇၵၼ်ၵူၺ်းၶႃႈ။ ၵေႃႈႁဝ်းၽႄၵၼ်ပၼ်လႆႈ ပေႃးဝႃႈႁဝ်းတိုၵ်ႉႁိမ်ၵၼ်ၵိၼ် ႁိမ်ၵၼ်ယူႇ ယူႇၸိူင်ႉၼၼ်ၶႃႈၼႃႈ။ တၢင်ႇၵေႃႉၵေႃႈ တၢင်ႇတေဢမ်ႇလႆႈၵူၺ်းၶႃႈ။ ၶၼၢတ်ႈမိူင်းတႆးၼႆႉ တႆးတေဢမ်ႇလႆႈဢုပ်ႉၶႃႈ။ တၢင်ႇၸၢဝ်းၶိူဝ်းၵေႃႈ တိုၵ်ႉဝႃႈတေယွၼ်း တေဢုပ်ႉပိူင်ႇဝႃႈ တိုၵ်ႉဝႃႈတေယွၼ်းမိူင်းဝႃႈ။ ၶၼၢတ်ႈမိူင်းတႆးၼႆႉ မီးမႃးတႄႇမိူဝ်ႈပၢၼ်လႂ်ၶႃႈၼေႃႈ။ ၼၼ်ႉၵူၺ်းၶႃႈ မၢၼ်ႈၶဝ်ၵေႃႈ တိုၼ်းဢမ်ႇပၼ်ၶႃႈ။ ဢမ်ႇဝႃႈၸၢဝ်းၶိူဝ်းလႂ်ၶႃႈၼႃႈ ၵႃႈၶႂ်ႈႁႅင်းယႂ်ႇ မိူဝ်ႈလႂ်မၢၼ်ႈၶဝ်ၸုၵ်းလႆႈၵူၺ်းၶဝ် မၢၼ်ႈၶဝ်မီးလွင်ႈ တိုၵ်းယိုဝ်းၵၼ်တင်း PDF ၶဝ်ၸိူဝ်းၼၼ်ႉၶႃႈၼႃႈ။ ၶဝ်ၵေႃႈတေမႃးၵဵပ်းၸရၢင်းမၼ်းၼႆႉၶႃႈ။ ၶဝ်တေဢမ်ႇဝႆႉၶႃႈၼႃႈ။ ၶဝ်ႁူႉဝႃႈ ၵေႃႉၼၼ်ႉၶႂ်ႈလႆႈသင် ၵေႃႉၼႆႉၶႂ်ႈလႆႈသင်ၼႆၶႃႈၼႃႈ။ ၶဝ်တေတိုၵ်းၵမ်းၸုမ်းၵမ်းၸုမ်းၼႆႉ ၸဝ်ႈၶွင်ပႆႇတိုၵ်းလႆႈၼႆႉ ၶဝ်ၵေႃႈမႃးသူၼ်းႁႂ်ႈႁဝ်းၼင်ႇၵၼ် ယိုဝ်းၵၼ်တိုၵ်းၵၼ်ၸိူင်ႉၼႆၶႃႈၼႃႈ။ ၽႅၼ်ၵၢၼ်မၢၼ်ႈၼႆႉ ဢဝ်ငၢႆႈငၢႆႈၼႆၶႃႈၼေႃႈ။ ၵူႈၵေႃႉၵေႃႈ တိုၼ်းႁူႉၼႆၶႃႈၼႃႈ။ ၵေႃႈ ၵွပ်ႈၸိူင်ႉၼၼ်ၶႃႈ ႁႂ်ႈၽွမ်ႉႁူမ်ႈၵၼ် ဢုပ်ႇဢူဝ်းၵၼ်ၼႆၶႃႈၼႃႈ။ ၵွၼ်ႇတေ တႆးႁဝ်းတေဝၢႆးႁၢႆသုတ်းသဵင်ႈၼႆၶႃႈၼႃႈ။ ၵေႃႈလႆႈၸႂ်လဵၵ်ႉတႄႉတႄႉၶႃႈဢေႃႈ။ ႁဝ်းၵေႃႈပဵၼ်တႆးၵေႃႉၼိုင်ႈ တီႈၽၢတ်ႇဝၢၼ်ႈယၢၼ်မိူင်းမႃးၼႆၶႃႈၼႃႈ။ ဢမ်ႇၸႂ်ႈဝႃႈဢမ်ႇႁၵ်ႉ ဢမ်ႇၸႂ်ထိုင်မိူင်းႁဝ်းၼႆၶႃႈၼႃႈ။ ၸႂ်ထိုင်ၶႃႈဢေႃႈ။ ၸႂ်ထိုင်ၵူႈၶိင်ႇၵူႈၶၢဝ်းၶႃႈ။ မႃးယူႇမိူင်းပိူၼ်ႈၵေႃႈ မိူၼ်ၼင်ႇမိူင်းႁဝ်းၶႃႈၼႃႈ။ လႆႈၵိၼ်လႆႈယူႇ လႆႈၼွၼ်းလပ်းၼွၼ်းလီသေတႃႉၵေႃႈ မၼ်းၵေႃႈယူႇမိူၼ်တီႈၽင်ႁူႉၽင်ႁဵဝ်ႇႁဝ်းၼႆၶႃႈၼႃႈ။ ၵေႃႈ ၵွပ်ႈၸိူင်ႉၼၼ်ၶႃႈ ၽၢၵ်ႇထိုင်တပ်ႉသိုၵ်းတႆးႁဝ်း ၵူၼ်းမိူင်းတႆးႁဝ်း ၵူႈတီႈၵူႈတၢင်းၼႆၶႃႈၼႃႈ။ ႁႂ်ႈဝႆႉၼမ်ႉၼၵ်း ၼၵ်းၼၵ်းတႃၼႃဢိတ်းၼိုင်ႈၼႆၶႃႈၼႃႈ။ ၸွႆႈလိူဝ်ၵၼ်ၶႃႈၼႃႈ။ ၸွမ်းၼင်ႇတီႈႁဝ်းပွင်ပဵၼ်လႆႈၶႃႈၼႃႈ။ ၼႂ်းထႃႇၼႃႉတီႈႁဝ်းပဵၼ်ၵူၼ်းမိူင်းတႆးၵေႃႉၼိုင်ႈၼႆၶႃႈၼေႃႈ။ ၵေႃႈ ၸွႆႈပိုၼ်ၽႄႈ ၸွႆႈ သပ်းလႅင်းၼႄ ၵႂၢမ်းၼႂ်းဢူၵ်းၼႂ်းၸႂ် လၢတ်ႈၼႄၶႃႈၼႃႈ။ ပဵၼ်ပၢၵ်ႇပဵၼ်သဵင်ပၼ် ၵေႃႉသိုၵ်းၵေႃႉႁၢၼ်ႁဝ်း ၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ ၵေႃႈပၼ်ႁႅင်းၸႂ်ၵၼ်ၵေႃႈဝႃႈၶႃႈၼႃႈ။ ၵေႃႈသင်ဝႃႈ တီႈၶႃႈႁဝ်းလၢတ်ႈၵႂႃႇၼႆႉ တင်းသဵင်ႈတင်းမူတ်းၼႆႉ မီးလွင်ႈၽိတ်း လွင်ႈပိူင်ႈသင်ၼႆၵေႃႈ ၶႅၼ်းတေႃႈယွၼ်းၼွမ်းပၼ်ပႃးၼႆၶႃႈၼႃႈ။ သင်ဝႃႈ ပဵၼ်ၽွၼ်းလီၼႆၵေႃႈ ၶႅၼ်းတေႃႈၽၢၵ်ႇတႆးၵေႃႉတႆးသေႇ ပီႈပီႈၼွင်ႉၼွင်ႉ ပႃႈပႃႈလုင်းလုင်းႁဝ်းၶဝ် ၸွႆႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆၶႃႈၼေႃႈ။ ၵေႃႈတေၶတ်းၸႂ် မႃးမွၵ်ႇလၢတ်ႈၵႂၢမ်းၼႂ်းဢူၵ်းၼႂ်းၸႂ် သဵင်ၵၢင်ၸႂ်ၵူၼ်းမိူင်းတႆးၵေႃႉၼိုင်ႈၼႆၶႃႈၼႃႈ။ ၵေႃႈၽၢၵ်ႇဝႆႉၸွမ်းၼႆၶႃႈၼေႃႈ။ ၵေႃႈမႂ်ႇသုင် ၼွၼ်းလပ်းၽၼ်လီၵၼ်ၶႃႈ။ မႂ်ႇသုင်ၶႃႈ။